မႂ်ႇသုင်ၶႃႈ ဝၼ်းမိူဝ်ႈၼႆႉ ၶႃႈၼၢင်းသႅင်ၵေႃႈ တေဢဝ်လိၵ်ႈဢၼ် ၶႃႈၼၢင်းသႅင်ၵေႃႈ ၵဵပ်းႁွမ်တွမ်တႅမ်ႈဝႆႉသေ ဢိၵ်ႇပႃး ၶႅပ်းႁၢင်ႈၵဝ်ႇ ၸဝ်ႈၾႃႉယွင်ႁူၺ်ႈ ၶႅပ်းႁၢင်ႈၵဝ်ႇ ၸဝ်ႈၶမ်းသိူၵ်ႈ ယိုၼ်ႈမွပ်ႈဢၢပ်ႈပၼ် ပိတၵၢတ်ႈသၢမ်ၵွင် တီႈသင်ႇၶႃႇၸဝ်ႈ ၸဝ်ႈသြႃႇမိင်းၵုၼ်း ၸဝ်ႈသြႃႇပိၺ်ႇၺႃႇၽေႃးၵႃႉၶႃႈ။ ၸဝ်ႈၶမ်းသိူၵ်ႈ ၸဝ်ႈၼုမ်ႇ ၸဝ်ႈၾႃႉလၢႆးၶႃႈ ပဵၼ်ၽူႈၵမ်ႉထႅမ်သႃႇသၼႃႇ ၽြႃးပဵၼ်ၸဝ်ႈ ႁူမ်ႈၵေႃႇသၢင်ႈဝတ်ႉပိတၵၢတ်ႈ ဝဵင်းပၢင်လူင် ၸဝ်ႈသြႃႇပိၺ်ႇၺႃႇၽေႃးၵႃႉ မိူင်းသူႈ ဢဝ်လိၵ်ႈပိတၵၢတ်ႈသၢမ်ၵွင် ပိၼ်ႇၽႃႇသႃႇတႆး 10 ပိုၼ်ၽႄပၼ် သင်ႇၶႃႇၸဝ်ႈၸိုင်ႈတႆးၶႃႈယဝ်ႉ။ တူၺ်းၶႅပ်းႁၢင်ႈၵဝ်ႇ မုၵ်ႉၸုမ်းပိၼ်ႇၽႃႇသႃႇပႃႇလိပိတၵၢတ်ႈ ပိၼ်ႇပဵၼ်ၽႃႇသႃႇၽၢႆႇတႆး ဝဵင်းပၢင်လူင် ၸိုင်ႈတႆး မိူဝ်ႈပီ 1320 ၶု ၼၼ်ႉၸွမ်းၵၼ်ၶႃႈ။ မႂ်ႇသုင်ၶႃႈ။